မႂ်ႇသုင်ၶႃႈ မႂ်ႇသုင် ၽူႈတိတ်းတၢမ်း လဵပ်ႈႁဵၼ်းၼိူဝ်ဢွၼ်ႇလၢႆး တီႈၶျွင်ႈယူႇထုပ်ႉၶႃႈႁဝ်း သၵူးဢိၼ်ႇဢွၼ်ႇလၢႆး ဢမ်ႇၼၼ်ၵေႃႈ ႁူင်းႁဵၼ်းၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေသိုပ်ႇၵၢၼ်ႁဵၼ်းၵၢၼ်သွၼ်ႁဝ်းၶႃႈ ၵႂႃႇထႅင်ႈ ပဵၼ်မႄႈၵမ်းငဝ်ႈဢူၼႆၶႃႈဢေႃႈ။ ဢေႃႈၶႃႈ ၼႂ်းမႄႈၵမ်းငဝ်ႈဢူၼၼ်ႉ မီးဢီႈသင်ၼႆ ႁဝ်းၶႃႈတေၶဝ်ႈၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ မႄႈၵပ်းငဝ်ႈ မႄႈၵပ်းငဝ်ႈဢူၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၵၢၼ်ႁဵၼ်းၵၢၼ်သွၼ်ၶႃႈ ပဵၼ်မႄႈၵပ်းငဝ်ႈဢူၼႆၶႃႈၼေႃႈ။ မႄႈၵပ်းငဝ်ႈဢူၼႆၶႃႈ ႁဝ်းၶႃႈတေႁဵၼ်းယဝ်ႉၵေႃႈ ဝႃႈၵႂႃႇၸွမ်းၵၼ်ၼႆၶႃႈၼေႃႈ။ ครับ วันนี้การเรียนการสอนเราก็จะเป็นสระอูครับผม หรือว่าแม่กำเหง้าอูครับ เราจะเรียนไปด้วยกันนะครับ ၵ တိုတ်ႉသွင် ၵူ၊ ၵ တိုတ်ႉသွင် ယၵ်း ၵူႇ၊ ၵ တိုတ်ႉသွင် ယၵ်းၸမ်ႈ ၵူႈ၊ ၵ တိုတ်ႉသွင် ၸမ်ႈၼႃႈ ၵူး၊ ၵ တိုတ်ႉသွင် ၸမ်ႈတႂ်ႈ ၵူႉ ၼႆၶႃႈၼေႃႈ။ ၵ တိုတ်ႉသွင် ယၵ်းၶိုၼ်ႈ ၵူႈ၊ ၵူ ၵူႇ ၵူႈ ၵူး ၵူႉ ၵူႊ ၼႆၶႃႈၼေႃႈ။ ၶ တိုတ်ႉသွင် ၶူ၊ ၶ တိုတ်ႉသွင် ယၵ်း ၶူႇ၊ ၶ တိုတ်ႉသွင် ယၵ်းၸမ်ႈ ၶူႈ၊ ၶ တိုတ်ႉသွင် ၸမ်ႈၼႃႈ ၶူး၊ ၶ တိုတ်ႉသွင် ၸမ်ႈတႂ်ႈ ၶူႉ၊ ၶ တိုတ်ႉသွင် ယၵ်းၶိုၼ်ႈ ၶူႊ။ ၶူ ၶူႇ ၶူႈ ၶူး ၶူႉ ၶူႊ။ င တိုတ်ႉသွင် ငူ၊ င တိုတ်ႉသွင် ယၵ်း ငူႇ၊ င တိုတ်ႉသွင် ယၵ်းၸမ်ႈ ငူႈ၊ င တိုတ်ႉသွင် ၸမ်ႈၼႃႈ ငူး၊ င တိုတ်ႉသွင် ၸမ်ႈတႂ်ႈ ငူႉ၊ င တိုတ်ႉသွင် ယၵ်းၶိုၼ်ႈ ငူႊ။ ငူ ငူႇ ငူႈ ငူး ငူႉ ငူႊ။ ၸ တိုတ်ႉသွင် ၸူ၊ ၸ တိုတ်ႉသွင် ယၵ်း ၸူႇ၊ ၸ တိုတ်ႉသွင် ယၵ်းၸမ်ႈ ၸူႈ၊ ၸ တိုတ်ႉသွင် ၸမ်ႈၼႃႈ ၸူး၊ ၸ တိုတ်ႉသွင် ၸမ်ႈတႂ်ႈ ၸူႉ၊ ၸ တိုတ်ႉသွင် ယၵ်းၶိုၼ်ႈ ၸူႊ။ ၸူ ၸူႇ ၸူႈ ၸူး ၸူႉ ၸူႊ ၼႆၶႃႈၼေႃႈ။ ၶႃႈ ႁဝ်းၵေႃႈတေဝႃႈၵႂႃႇၵမ်းလွႆးလွႆး ယဝ်ႉၵေႃႈ တႅမ်ႈႁေ တင်းဝႃႈႁေ ၼႆၶႃႈၼေႃႈ။ ၼင်ႇႁိုဝ် ၽူႈလဵပ်ႈႁဵၼ်းႁဝ်းၶႃႈ တေတွင်း ယဝ်ႉၵေႃႈ တေၸူးလႆႈ ၼႆၶႃႈၼႃႇ။ ครับ เราจะอ่านแล้วก็จะเขียน ค่อยๆ เขียน ค่อยๆ อ่านกันไปนะครับ ที่สำคัญเน้นให้จำนะครับ เน้นให้จำ ให้ได้ ให้รู้ความหมายของมันนะครับ ตอนนี้ก็เราจะไปต่อเป็นตัวซาครับ ဢေႃႈၶႃႈ ၵမ်းၼႆႉၶႃႈ တေၵႂႃႇထႅင်ႈတူဝ်သၼႆၶႃႈၼေႃႈ။ သ တိုတ်ႉသွင် သူ၊ သ တိုတ်ႉသွင် ယၵ်း သူႇ၊ သ တိုတ်ႉသွင် ယၵ်းၸမ်ႈ သူႈ၊ သ တိုတ်ႉသွင် ၸမ်ႈၼႃႈ သူး၊ သ တိုတ်ႉသွင် ၸမ်ႈတႂ်ႈ သူႉ၊ သ တိုတ်ႉသွင် ယၵ်းၶိုၼ်ႈ သူႊ။ သူ သူႇ သူႈ သူး သူႉ သူႊ။ ၺ တိုတ်ႉသွင် ၺူ၊ ၺ တိုတ်ႉသွင် ယၵ်း ၺူႇ၊ ၺ တိုတ်ႉသွင် ယၵ်းၸမ်ႈ ၺူႈ၊ ၺ တိုတ်ႉသွင် ၸမ်ႈၼႃႈ ၺူး၊ ၺ တိုတ်ႉသွင် ၸမ်ႈတႂ်ႈ ၺူႉ၊ ၺ တိုတ်ႉသွင် ယၵ်းၶိုၼ်ႈ ၺူႊ။ ၺူ ၺူႇ ၺူႈ ၺူး ၺူႉ ၺူႊ ၼႆၶႃႈၼေႃႈ။ ဢေႃႈၶႃႈ ပေႃးထႅဝ်မၼ်းပဵင်းၵၼ်ၼႆၵေႃႈ ယွမ်းၼွမ်းၶႃႈၼေႃႈ။ တ တိုတ်ႉသွင် တူ၊ တ တိုတ်ႉသွင် ယၵ်း တူႇ၊ တ တိုတ်ႉသွင် ယၵ်းၸမ်ႈ တူႈ၊ တ တိုတ်ႉသွင် ၸမ်ႈၼႃႈ တူး၊ တ တိုတ်ႉသွင် ၸမ်ႈတႂ်ႈ တူႉ၊ တ တိုတ်ႉသွင် ယၵ်းၶိုၼ်ႈ တူႊ။ တူ တူႇ တူႈ တူး တူႉ တူႊ။ ထ တိုတ်ႉသွင် ထူ၊ ပဵၼ်တူဝ်ထၶႃႈၼႆႉၼႃႇ။ ထ တိုတ်ႉသွင် ယၵ်း ထူႇ၊ ထ တိုတ်ႉသွင် ယၵ်းၸမ်ႈ ထူႈ၊ ထ တိတ်းသွင် ၸမ်ႈၼႃႈ ထူ၊ ထ တိတ်းသွင် ၸမ်ႈတႂ်ႈ ထူႉ၊ ထ တိတ်းသွင် ယၵ်းၶိုၼ်ႈ ထူႊ။ ထူ ထူႇ ထူႈ ထူး ထူႉ ထူႊ။ ၼ တိတ်းသွင် ၼူ၊ ၼ တိတ်းသွင် ယၵ်း ၼူႇ၊ ၼ တိတ်းသွင် ယၵ်းၸမ်ႈ ၼူႈ၊ ၼ တိတ်းသွင် ၸမ်ႈၼႃႈ ၼူး၊ ၼ တိတ်းသွင် ၸမ်ႈတႂ်ႈ ၼူႉ၊ ၼ တိတ်းသွင် ယၵ်းၶိုၼ်ႈ ၼူႊ။ ၼူ ၼူႇ ၼူႈ ၼူး ၼူႉ ၼူႊ။ ပ တိတ်းသွင် ပူ၊ ပ တိတ်းသွင် ယၵ်း ပူႇ၊ ပ တိတ်းသွင် ယၵ်းၸမ်ႈ ပူႈ၊ ပ တိတ်းသွင် ၸမ်ႈၼႃႈ ပူး၊ ပ တိတ်းသွင် ၸမ်ႈတႂ်ႈ ပူႉ၊ ပ တိတ်းသွင် ယၵ်းၶိုၼ်ႈ ပူႊ။ ပူ ပူႇ ပူႈ ပူး ပူႉ ပူႊ ၼႆၶႃႈၼေႃႈ။ ၼႆႉၵႂႃႇထႅင်ႈၼႆၶႃႈၼေႃႈ။ ၽ တိတ်းသွင် ၽူ၊ ၽ တိတ်းသွင် ယၵ်း ၽူႇ၊ ၽ တိတ်းသွင် ယၵ်းၸမ်ႈ ၽူႈ၊ ၽ တိတ်းသွင် ၸမ်ႈၼႃႈ ၽူး။ တူဝ်လိင်းၶႂ်ႈၵိူင်ႇၵိူင်ႇဝႆႉၼႆၶႃႈၼေႃႈ၊ ၶႂၢင်ႉဝႆႉၼႆၶႃႈၼေႃႈ။ ၽ တိတ်းသွင် ၸမ်ႈတႂ်ႈ ၽူႉ၊ ၽ တိတ်းသွင် ယၵ်းၶိုၼ်ႈ ၽူႊ။ ၽူ ၽူႇ ၽူႈ ၽူး ၽူႉ ၽူႊ။ ၾ တိတ်းသွင် ၾူ၊ ၾ တိတ်းသွင် ယၵ်း ၾူႇ၊ ၾ တိတ်းသွင် ယၵ်းၸမ်ႈ ၾူႈ၊ ၾ တိတ်းသွင် ၸမ်ႈၼႃႈ ၾူး၊ ၾ တိတ်းသွင် ၸမ်ႈတႂ်ႈ ၾူႉ၊ ၾ တိတ်းသွင် ယၵ်းၶိုၼ်ႈ ၾူႊ။ ၾူ ၾူႇ ၾူႈ ၾူး ၾူႉ ၾူႊ။ မ တိတ်းသွင် မူ၊ မ တိတ်းသွင် ယၵ်း မူႇ၊ မ တိတ်းသွင် ယၵ်းၸမ်ႈ မူႈ၊ မ တိတ်းသွင် ၸမ်ႈၼႃႈ မူး၊ မ တိတ်းသွင် ၸမ်ႈတႂ်ႈ မူႉ၊ မ တိတ်းသွင် ယၵ်းၶိုၼ်ႈ မူႊ။ မူ မူႇ မူႈ မူး မူႉ မူႊ။ မူႉ မူႊ ၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၵွင်ႈမၼ်းဢမ်ႇၼိမ်ၼႆၵေႃႈ ၶႅၼ်းတေႃႈ ၶႂၢင်ႉပၼ်ၼိုင်ႈၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈ ၶႃႈႁဝ်းထၢႆႇၵူၺ်းၼႆၶႃႈၼေႃႈ၊ ထၢႆႇၵူၺ်း တႅမ်ႈၵူၺ်းၼႆၶႃႈၼေႃႈ၊ မၼ်းၵေႃႈတေဢမ်ႇပေႃး ၸိူင်ႉဝႃႈ တေဢမ်ႇပေႃးၶႂ်ႈယၢမ်ႈမိုဝ်းၼႆၶႃႈၼေႃႈ။ ၶႃႈၵေႃႈလႆႈၶတ်းၸႂ် ၼင်ႇႁိုဝ် ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵေႃႉၼႆၶႃႈၼေႃႈ တေလႆႈမေႃလိၵ်ႈတႆးႁဝ်းၶႃႈၵႂႃႇၼႆၶႃႈ။ ယဝ်ႉၵေႃႈ ပေႃးဝႃႈမီးပီႈၼွင်ႉထႆးၶဝ် ၶႂ်ႈႁူႉၶႂ်ႈမေႃၵေႃႈ ၶဝ်တေၶဝ်ႈမႃးႁဵၼ်းဢဝ်ၼၼ်ႉၶႃႈၼေႃႈ။ ၵေႃႈပဵၼ်ၸိူင်ႉၼၼ်ၶႃႈၼႃႇ။ ၵေႃႈမၼ်းၵေႃႈ မၢင်ၵမ်းၵေႃႈ တူဝ်လိၵ်ႈမၼ်းတေဢမ်ႇပေႃးႁၼ်ၼႆၶႃႈၼေႃႈ။ ၶႃႈတေၶတ်းၸႂ်ၼႆၶႃႈၼေႃႈ၊ ၶတ်းၸႂ်ႁဵတ်းႁႂ်ႈမၼ်း ၸိူင်ႉၼင်ႇဝႃႈ ႁႂ်ႈမၼ်းဢၢၼ်ႇငၢႆႈ ယဝ်ႉၵေႃႈ ႁႂ်ႈမၼ်းတႅမ်ႈလႆႈၼႆၶႃႈၼေႃႈ။ ၶႃႈတေၵႂႃႇသိုပ်ႇၵႂႃႇထႅင်ႈၶႃႈၼေႃႈ။ ယ တိတ်းသွင် ယူ၊ ယ တိတ်းသွင် ယၵ်း ယူႇ၊ ယ တိတ်းသွင် ယၵ်းၸမ်ႈ ယူႈ၊ ယ တိတ်းသွင် ၸမ်ႈၼႃႈ ယူး၊ ယ တိတ်းသွင် ၸမ်ႈတႂ်ႈ ယူႉ၊ ယ တိတ်းသွင် ယၵ်းၶိုၼ်ႈ ယူႊ။ ယူ ယူႇ ယူႈ ယူး ယူႉ ယူႊ။ ၸွင်ႇႁၼ်တူဝ်လီၶႃႈၼၼ်ႉ ထႅင်ႈႁႂ်ႈၵိုင်ႉၵိုင်ႉၶႃႈၼႆႉ။ လ တိတ်းသွင် လူ၊ လ တိတ်းသွင် ယၵ်း လူႇ၊ လ တိတ်းသွင် ယၵ်းၸမ်ႈ လူႈ၊ လ တိတ်းသွင် ၸမ်ႈၼႃႈ လူး၊ လ တိတ်းသွင် ၸမ်ႈတႂ်ႈ လူႉ၊ လ တိတ်းသွင် ယၵ်းၶိုၼ်ႈ လူႊ။ လူ လူႇ လူႈ လူး လူႉ လူႊ ၼေႃႈ။ ဝ တိတ်းသွင် ဝူ၊ ဝ တိတ်းသွင် ယၵ်း ဝူႇ၊ ဝ တိတ်းသွင် ယၵ်းၸမ်ႈ ဝူႈ၊ ဝ တိတ်းသွင် ၸမ်ႈၼႃႈ ဝူး၊ ဝ တိတ်းသွင် ၸမ်ႈတႂ်ႈ ဝူႉ၊ ဝ တိတ်းသွင် ယၵ်းၶိုၼ်ႈ ဝူႊ။ ဝူ ဝူႇ ဝူႈ ဝူး ဝူႉ ဝူႊ။ ႁ တိတ်းသွင် ႁူ၊ ႁ တိတ်းသွင် ယၵ်း ႁူႇ၊ ႁ တိတ်းသွင် ယၵ်းၸမ်ႈ ႁူႈ၊ ႁ တိတ်းသွင် ၸမ်ႈၼႃႈ ႁူး၊ 5.2 ၸမ်ႈတႂ်ႈ ႁူႉ။ 5.2 ယၵ်းၶိုၼ်ႈ ႁူႈ။ ႁူ ႁူႇ ႁူႈ ႁူး ႁူႉ ႁူႈ ဢႃႇၼေႃႈ။ 5.2 ဢူ။ 5.2 ယၵ်း ဢူႇ။ 5.2 ယၵ်းၸမ်ႈ ဢူႈ။ 5.2 ၸမ်ႈၼႃႈ ဢူး။ 5.2 ၸမ်ႈတႂ်ႈ ဢူႉ။ 5.2 ယၵ်းၶိုၼ်ႈ ဢူ။ ဢူ ဢူႇ ဢူႈ ဢူး ဢူႉ ဢူႈ။ ယဝ်ႉၵႂႃႇၶႃႈၼေႃႈ။ ဢၼ်ၼႆႉၵေႃႈ ၼႆႉတေပဵၼ် ဢၼ်ၼႆႉတေပဵၼ် မႄႈၵပ်းငဝ်ႈ ဢူ ၼႆၶႃႈၼေႃႈ။ ၼႂ်းမႄႈၵပ်းငဝ်ႈ ဢူ ၼႆႉၵေႃႈ တေဢဝ်တူဝ်မႄႈလိၵ်ႈတႆး 19 တူဝ် ယဝ်ႉၵေႃႈ မႃးထႅင်ႈသရႃႉမၼ်း ၼႆၶႃႈၼေႃႈ။ သရႃႉ ယဝ်ႉၵေႃႈ မႃးထႅင်ႈတူၼ်းသဵင်မၼ်း ဢဝ်မႃးသႂ်ႇလေႃးၵၼ်သေလႄႈ ဝႃႈဢွၵ်ႇသဵင် ၼႆၶႃႈဢေႃႈ။ ครับ ในบทนี้ก็จะเป็นแม่กำเงาอู หรือว่าสระอูครับผม ในสระอูนี้ก็จะเอาพยัญชนะ 19 ตัว พยัญชนะไทยใหญ่ครับ 19 ตัว แล้วก็จะมีสระ แล้วก็วรรณยุกต์หกเสียงเอามาร่วมออกเป็นเสียงนะครับ ครับ ตอนนี้ก็เราจะไปเรียนกันอีกรอบหนึ่งครับ เราจะไปทบทวนกันอีกรอบหนึ่งครับ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေၵႂႃႇဝႃႈထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ႁႂ်ႈၶႃႈပေႃးတွင်း ၼႆၶႃႈၼေႃႈ။ မႄႈၵပ်းငဝ်ႈ ဢူ ၼႆၶႃႈၼေႃႈ။ ဢၼ်ၼႆႉ ၼႆၶႃႈၼေႃႈ။ ၵ 5.2 ၵူ ႁဝ်းၶႃႈတေဝႃႈၸွမ်းၵၼ် ၼႆၶႃႈၼေႃႈ။ ဢေႃႈၶႃႈ ၵ 5.2 ၵူ တေၸီႉတူဝ်ပၢႆႉဢၼ်ၼေႃႈ။ ႁႂ်ႈၶႃႈပေႃးပွင်ႇၸႂ်ဝႃႈ ပဵၼ်တူဝ်လႂ်တူဝ်လႂ် ၼႆၶႃႈၼႃႇ။ ၵ 5.2 ၵူ၊ ၵ 5.2 ယၵ်း ၵူႇ၊ ၵ 5.2 ယၵ်းၸမ်ႈ ၵူႈ၊ ၵ 5.2 ၸမ်ႈၼႃႈ ၵူး၊ ၵ 5.2 ၸမ်ႈတႂ်ႈ ၵူႈ၊ ၵ 5.2 ယၵ်းၶိုၼ်ႈ ၵူႊ။ ၵူ ၵူႇ ၵူႈ ၵူး ၵူႉ ၵူႈ။ ၶ 5.2 ၶူ၊ ၶ 5.2 ယၵ်း ၶူႇ၊ ၶ 5.2 ၶူႈ၊ ၶ 5.2 ၸမ်ႈၼႃႈ ၶူး၊ ၶ 5.2 ၸမ်ႈတႂ်ႈ ၶူႈ၊ ၶ 5.2 ယၵ်းၶိုၼ်ႈ ၶူႊ။ ၶူ ၶူႇ ၶူႈ ၶူး ၶူႉ ၶူႈ။ င 5.2 ငူ၊ င 5.2 ယၵ်း ငူႇ၊ င 5.2 ယၵ်းၸမ်ႈ ငူႈ၊ င 5.2 ၸမ်ႈၼႃႈ ငူး၊ င 5.2 ၸမ်ႈတႂ်ႈ ငူႉ၊ င 5.2 ယၵ်းၶိုၼ်ႈ ငူႊ။ ငူ ငူႇ ငူႈ ငူး ငူႉ ငူႈ။ ၸ 5.2 ၸူ၊ ၸ 5.2 ၸူ ၶႃႈၼေႃႈ။ ၸ 5.2 ၸူ ၼႆႉ ၸ 5.2 သဵၼ်ႈၶႃႈ။ ၸူ၊ ၸ 5.2 ယၵ်း ၸူႇ၊ ၸ 5.2 ယၵ်းၸမ်ႈ ၸူႈ၊ ၸ 5.2 ၸမ်ႈၼႃႈ ၸူး၊ ၸ 5.2 ၸမ်ႈတႂ်ႈ ၸူႉ၊ ၸ 5.2 ယၵ်းၶိုၼ်ႈ ၸူႊ။ ၸူ ၸူႇ ၸူႈ ၸူး ၸူႉ ၸူႈ။ သ 5.2 သူ၊ သ 5.2 ယၵ်း သူႇ၊ သ 5.2 ယၵ်းၸမ်ႈ သူႈ၊ သ 5.2 ၸမ်ႈၼႃႈ သူး၊ သ 5.2 ၸမ်ႈတႂ်ႈ သူႉ၊ သ 5.2 ယၵ်းၶိုၼ်ႈ သူႊ။ သူ သူႇ သူႈ သူး သူႉ သူႈ။ ၺ 5.2 ၺူ၊ ၺ 5.2 ယၵ်း ၺူႇ၊ ၺ 5.2 ယၵ်းၸမ်ႈ ၺူႈ၊ ၺ 5.2 ၸမ်ႈၼႃႈ ၺူး၊ ၺ 5.2 ၸမ်ႈတႂ်ႈ ၺူႉ၊ ၺ 5.2 ယၵ်းၶိုၼ်ႈ ၺူႊ။ ၺူ ၺူႇ ၺူႈ ၺူး ၺူႉ ၺူႈ။ တ 5.2 တူ၊ တ 5.2 ယၵ်း တူႇ၊ တ 5.2 ယၵ်းၸမ်ႈ တူႈ၊ တ 5.2 ၸမ်ႈၼႃႈ တူး၊ တ 5.2 ၸမ်ႈတႂ်ႈ တူႉ၊ တ 5.2 ယၵ်းၶိုၼ်ႈ တူႊ။ တူ တူႇ တူႈ တူး တူႉ တူႈ။ ထ 5.2 ထူ၊ ထ 5.2 ယၵ်း ထူႇ၊ ထ 5.2 ယၵ်းၸမ်ႈ ထူႈ၊ ထ 5.2 ၸမ်ႈၼႃႈ ထူး၊ ထ 5.2 ၸမ်ႈတႂ်ႈ ထူႉ၊ ထ 5.2 ယၵ်းၶိုၼ်ႈ ထူႊ။ ထူ ထူႇ ထူႈ ထူး ထူႉ ထူႈ။ ၼ 5.2 ၼူ၊ ၼ 5.2 ယၵ်း ၼူႇ၊ ၼ 5.2 ယၵ်းၸမ်ႈ ၼူႈ၊ ၼ 5.2 ၸမ်ႈၼႃႈ ၼူး၊ ၼ 5.2 ၸမ်ႈတႂ်ႈ ၼူႉ၊ ၼ 5.2 ယၵ်းၶိုၼ်ႈ ၼူႊ။ ၼူ ၼူႇ ၼူႈ ၼူး ၼူႉ ၼူႈ။ ပ 5.2 ပူ၊ ပ 5.2 ယၵ်း ပူႇ၊ ပ 5.2 ယၵ်းၸမ်ႈ ပူႈ၊ ပ 5.2 ၸမ်ႈၼႃႈ ပူး၊ ပ 5.2 ၸမ်ႈတႂ်ႈ ပူႉ၊ ပ 5.2 ယၵ်းၶိုၼ်ႈ ပူႊ။ ပူ ပူႇ ပူႈ ပူး ပူႉ ပူႈ။ ၽ 5.2 ၽူ၊ ၽ 5.2 ယၵ်း ၽူႇ၊ ၽ 5.2 ယၵ်းၸမ်ႈ ၽူႈ၊ ၽ 5.2 ၸမ်ႈၼႃႈ ၽူး၊ ၽ 5.2 ၸမ်ႈတႂ်ႈ ၽူႉ၊ ၽ 5.2 ယၵ်းၶိုၼ်ႈ ၽူႊ။ ၽူ ၽူႇ ၽူႈ ၽူး ၽူႉ ၽူႈ။ ၾ 5.2 ၾူ၊ ၾ 5.2 ယၵ်း ၾူႇ၊ ၾ 5.2 ယၵ်းၸမ်ႈ ၾူႈ၊ ၾ 5.2 ၸမ်ႈၼႃႈ ၾူး၊ ၾ 5.2 ၸမ်ႈတႂ်ႈ ၾူႉ၊ ၾ 5.2 ယၵ်းၶိုၼ်ႈ ၾူႊ။ ၾူ ၾူႇ ၾူႈ ၾူး ၾူႉ ၾူႈ။ မ 5.2 မူ၊ မ 5.2 ယၵ်း မူႇ၊ မ 5.2 ယၵ်းၸမ်ႈ မူႈ၊ မ 5.2 ၸမ်ႈၼႃႈ မူး၊ မ 5.2 ၸမ်ႈတႂ်ႈ မူႉ၊ မ 5.2 ယၵ်းၶိုၼ်ႈ မူႊ။ မူ မူႇ မူႈ မူး မူႉ မူႈ။ ယၵ်းတိတ်းသွင် ယူႇ၊ ယၵ်းတိတ်းသွင် ယၵ်း ယူႇ၊ ယၵ်းတိတ်းသွင် ယၵ်းၸမ်ႈ ယူႈ၊ ယၵ်းတိတ်းသွင် ၸမ်ႈၼႃႈ ယူး၊ ယၵ်းတိတ်းသွင် ၸမ်ႈတႂ်ႈ ယူႉ၊ ယၵ်းတိတ်းသွင် ယၵ်းၶိုၼ်ႈ ယူႊ။ ယူ ယူႇ ယူႈ ယူး ယူႉ ယူႊ။ လ တိတ်းသွင် လူ၊ လ တိတ်းသွင် ယၵ်း လူႇ၊ လ တိတ်းသွင် ယၵ်းၸမ်ႈ လူႈ၊ လ တိတ်းသွင် ၸမ်ႈၼႃႈ လူး၊ လ တိတ်းသွင် ၸမ်ႈတႂ်ႈ လူႉ၊ လ တိတ်းသွင် ယၵ်းၶိုၼ်ႈ လူႊ။ လူ လူႇ လူႈ လူး လူႉ လူႊ။ ဝ တိတ်းသွင် ဝူ၊ ဝ တိတ်းသွင် ယၵ်း ဝူႇ၊ ဝ တိတ်းသွင် ယၵ်းၸမ်ႈ ဝူႈ၊ ဝ တိတ်းသွင် ၸမ်ႈၼႃႈ ဝူး၊ ဝ တိတ်းသွင် ၸမ်ႈတႂ်ႈ ဝူႉ၊ ဝ တိတ်းသွင် ယၵ်းၶိုၼ်ႈ ဝူႊ။ ဝူ ဝူႇ ဝူႈ ဝူး ဝူႉ ဝူႊ။ ႁ တိတ်းသွင် ႁူ၊ ႁ တိတ်းသွင် ယၵ်း ႁူႇ၊ ႁ တိတ်းသွင် ယၵ်းၸမ်ႈ ႁူႈ၊ ႁ တိတ်းသွင် ၸမ်ႈၼႃႈ ႁူး၊ ႁ တိတ်းသွင် ၸမ်ႈတႂ်ႈ ႁူႉ၊ ႁ တိတ်းသွင် ယၵ်းၶိုၼ်ႈ ႁူႊ။ ႁူ ႁူႇ ႁူႈ ႁူး ႁူႉ ႁူႊ။ ဢ တိတ်းသွင် ဢူ၊ ဢ တိတ်းသွင် ယၵ်း ဢူႇ၊ ဢ တိတ်းသွင် ယၵ်းၸမ်ႈ ဢူႈ၊ ဢ တိတ်းသွင် ၸမ်ႈၼႃႈ ဢူး၊ ဢ တိတ်းသွင် ၸမ်ႈတႂ်ႈ ဢူႉ၊ ဢ တိတ်းသွင် ယၵ်းၶိုၼ်ႈ ဢူႊ။ ဢူ ဢူႇ ဢူႈ ဢူး ဢူႉ ဢူႊ။ ဢေႃႈၶႃႈ ၵမ်းၼႆႉၶႃႈၵေႃႈ ဝႃႈယဝ်ႉၵႂႃႇမူတ်းယဝ်ႉၼႆၶႃႈၼေႃႈ။ တူဝ်မႄႈလိၵ်ႈတႆး 19 တူဝ်ၼၼ်ႉၶႃႈၼေႃႈ ဢဝ်မႃးႁူမ်ႈပႃး ဢၼ်ပဵၼ်မႄႈၵပ်းငဝ်ႈၼႆၶႃႈၼေႃႈ ၵေႃႈဢွၵ်ႇသဵင်လႆႈတႃႇ 19 တူဝ်ၼႆၶႃႈဢေႃႈ။ သင်ၸိူဝ်ႉဝႃႈ တီႈလႂ်ဢမ်ႇပွင်ႇၸႂ်ၼႆၵေႃႈ ပၼ်တၢင်းႁၼ်ထိုင်ၼၼ်ႉၵေႃႈ တႅမ်ႈမႃးတၢင်းတႂ်ႈဝီႇတီႇဢူဝ်ႇၶႃႈႁဝ်းၼႆႉ လႆႈယူႇၼႆၶႃႈၼေႃႈ။ တီႈၶျွင်ႈယူႇထုပ်ႉၶႃႈႁဝ်းၼႆႉၶႃႈၼေႃႈ ၵေႃႈၶႃႈႁဝ်းတေသပ်းလႅင်းၼႄၼႆၶႃႈၼေႃႈ လွၵ်းလၢႆးဝႃႈ လွၵ်းလၢႆးဢၢၼ်ႇ လွၵ်းလၢႆးတႅမ်ႈမၼ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈတေၵႂႃႇ တွၼ်ႈၽိုၵ်းလူမၼ်းၼႆၶႃႈၼေႃႈ။ ၼႂ်းမႄႈၵပ်းငဝ်ႈ ဢူ ၼႆႉၵေႃႈ တွၼ်ႈၽိုၵ်းလူမၼ်း တေမီးၼိုင်ႈပုၵ်ႈဝႆႉၶႃႈ။ ครับ ทีนี้ก็เราจะไปบทแบบฝึกกันนะครับ สระอู หรือว่าแม่กำเงาอู ก็ตอนนี้ก็เสร็จแล้ว ต่อไปจะไปแบบฝึกกันต่อนะครับ ถ้าเรียนแล้วที่ไหนไม่เข้าใจก็ถามเข้ามาเลยครับผม ให้ความคิดเห็นมาเลยที่คลิปวิดีโอกับผมที่ช่องยูทูบกับผมนี่เลยครับ ဢေႃႈၶႃႈ ဢေႃႈၶႃႈ တေၵႂႃႇတွၼ်ႈၽိုၵ်းလူမၼ်းၼႆၶႃႈၼေႃႈ။ တွၼ်ႈၽိုၵ်းလူၼႆၶႃႈၼေႃႈ။ ၼႆဝႃႈ တႅမ်ႈမႃး တွၼ်ႈၽိုၵ်းလူၼႆၶႃႈ။ တွၼ်ႈၽိုၵ်းလူ ဢူ ၼႆၶႃႈၼေႃႈ။ တွၼ်ႈၽိုၵ်းလူ ဢူ ၶႃႈ။ မႃးၸိူင်ႉၼႆၶႃႈၼေႃႈ။ တွၼ်ႈၽိုၵ်းလူ ဢူ ၼႆႉ တေမီးဝႃႈ ဢူ သူ ႁူႉ ၼႄႇ ၼႆၶႃႈၼေႃႈ။ ဢ တိုတ်းသွင် ယၵ်းၸမ်ႈ ဢူ၊ သ တိုတ်းသွင် သူ၊ ဢူသူ၊ ႁ တိုတ်းသွင် ၸမ်ႈတႂ်ႈ ႁူႉ၊ ဢူသူႁူႉ၊ ဢႄသႂ်ႇၼ ယၵ်း ၼႄႇ၊ ဢူသူႁူႉၼႄႇ ၼႆၶႃႈ။ သႂ်ႇပႃးမၢႆၶေႃႈထၢမ်ၼႆၶႃႈၼေႃႈ။ ဢူသူႁူႉၼႄႇ၊ ပ တိုတ်းသွင် ယၵ်း ပူႇ၊ ဢႄသႂ်ႇၵ ယၵ်း ၵႄႇ၊ ပူႇၵႄႇ၊ ဝ ၶႅၵ်ႇၸမ်ႈ ဝႃႈ၊ ပူႇၵႄႇဝႃႈ၊ မ ၶႅၵ်ႇၸမ်ႈၼႃႈ မႃး၊ ပူႇၵႄႇဝႃႈမႃး ၼႆၶႃႈ။ ၶ တိုတ်းသွင် ၸမ်ႈၼႃႈ ၶူး ၼႆၶႃႈ၊ ဢေသႂ်ႇတ တေ၊ ၶူးတေ၊ မ ၶႅၵ်ႇၸမ်ႈၼႃႈ မႃး၊ ၶူးတေမႃး၊ သ တိုတ်းသွင် ယၵ်း သူႇ၊ ၶူးတေမႃးသူႇ။ ထႅဝ်မၼ်းၶွႆႈၵူတ်းၵူတ်းဝႆႉၼႆၶႃႈၼေႃႈ။ ၶွင်မၼ်းၶႃႈၼေႃႈ။ ၶူးတေမႃးသူႇၼႆၶႃႈၼေႃႈ။ တ ၶႅၵ်ႇယၵ်း တႃႇ၊ ယ တိုတ်းသွင် ယၵ်း ယူႇ၊ တႃႇယူႇ၊ တ တၢင်ႇၶႃႈၵႅၼ်ႇ လီ၊ တႃႇယူႇလီ၊ သ တိုတ်းသွင် သူ၊ တႃႇယူႇလီသူ၊ ဢႄသႂ်ႇမ ၸမ်ႈၼႃႈ မႄး၊ တ တၢင်ႇၶႃႈၵႅၼ်ႇ ယၵ်းၸမ်ႈ တီႈ၊ မႄးတီႈ၊ ယ တိုတ်းသွင် ယၵ်း ယူႇ၊ မႄးတီႈယူႇ၊ ထ ၶႅၵ်ႇယၵ်းၸမ်ႈ ထႃႈ၊ မႄးတီႈယူႇထႃႈ။ ယဝ်ႉၶႃႈၼေႃႈ။ ဝႃႈၸိူင်ႉၼႆၶႃႈၼႃႈ။ ဢူသူႁူႉၼႄႇ၊ ပူႇၵႄႇဝႃႈမႃး၊ ၶူးတေမႃးသူႇ၊ တႃႇယူႇလီသူ၊ မႄးတီႈယူႇထႃႈ ၼႆၶႃႈဢေႃႈ။ ၼႆႉပဵၼ်တွၼ်ႈၽိုၵ်းလူ ဢူ ၶႃႈၼႃႈ။ ဢေႃႈၶႃႈ ၵေႃႈတေၵႂႃႇဝႃႈထႅင်ႈၵမ်းၼိုင်ႈၼႆၶႃႈ။ ครับ ตอนนี้ก็เราจะไปทบทวนกันอีกรอบนะครับ อันนี้ก็จะเป็นแบบฝึกสระอูครับผม ဢ တိုတ်းသွင် ယၵ်းၸမ်ႈ ဢူ၊ သ တိုတ်းသွင် သူ၊ ဢူသူ၊ ႁ တိုတ်းသွင် ၸမ်ႈတႂ်ႈ ႁူႉ၊ ဢူ သူ ႁူ ဢႄသႂ်ႇၼ ယၢၵ်ႈၼႄ ဢူသူႁူၼႄ။ ပ တိတ်းသွင် ယၵ်း ပူႇ ဢႄသႂ်ႇၵ ယၵ်းၵႄႇ ပူႇၵႄႇ ဝ ၶႄႈ ၸမ်ႈ ဝႃႈ ပူႇၵႄႇဝႃႈ မ ၶႄႈ ၸမ်ႈၼႃႈ မႃး ပူႇၵႄႇဝႃႈမႃး။ ၶ တိတ်းသွင် ၸမ်ႈၼႃႈ ၶူး ဢႄသႂ်ႇတ တေ ၶူးတေ မ ၶႄႈ ၸမ်ႈၼႃႈ မႃး ၶူးတေမႃး။ သ တိတ်းသွင် ယၵ်း သူႇ ၶူးတေမႃးသူႇ။ တ ၶႄႈ ယၵ်း တႃႇ ယ တိတ်းသွင် ယၵ်း ယူႇ တႃႇယူႇ လ တၢင်ႇၶႃႈၵႅၼ်ႇ လီ တႃႇယူႇလီ။ သ တိတ်းသွင် သူ တႃႇယူႇလီသူ။ သႂ်ႇ မ ၸမ်ႈၼႃႈ မႄး ၼႆၶႃႈၼေႃႈ။ သႂ်ႇ မ ၸမ်ႈၼႃႈ မႄး တ တၢင်ႇၶႃႈၵႅၼ်ႇ ယၵ်းၸမ်ႈ တီႈ မႄးတီႈ ယ တိတ်းသွင် ယၵ်း ယူႇ မႄးတီႈယူႇ ထ ၶႄႈ ယၵ်းၸမ်ႈ ထႃႈ မႄးတီႈယူႇထႃႈ။ ဢူသူႁူၼႄ ပူႇၵႄႇဝႃႈမႃး ၶူးတေမႃးသူႇ တႃႇယူႇလီသူ မႄးတီႈယူႇထႃႈ ၼႆၶႃႈၼေႃႈ။ ဝႃႈၸိူင်ႉၼႆၶႃႈၼႃႈ။ ဢေႃႈၶႃႈ ဢၼ်ႁဝ်းၶႃႈဝႃႈၵႂႃႇ တင်းမူတ်းတင်းသဵင်ႈၼႆႉၵေႃႈ ပဵၼ်မႄႈၵပ်းငဝ်ႈဢူ ၼႆၶႃႈၼေႃႈ။ တူဝ်မႄႈယဝ်ႉၵေႃႈ ပႃးထႅင်ႈတွၼ်ႈၽိုၵ်းတူၵ်းၵေႃႈ ႁဝ်းၶႃႈဝႃႈယဝ်ႉၵႂႃႇယဝ်ႉ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇလႆႈၼႆၵေႃႈ ၶိုၼ်းဢဝ်ဝီႇတီႇဢူဝ်ႇမၼ်း ထွႆလင် ယဝ်ႉၵေႃႈ ၶိုၼ်းတူၺ်းၶိုၼ်း ဢၢၼ်ႇလၢႆလၢႆလွပ်ႈလၢႆၵမ်းၼႆၵေႃႈ မၼ်းၵေႃႈတေလႆႈယူႇ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပွင်ႇၸႂ်ၼႆၵေႃႈ ၶဝ်ႈမႃးထၢမ်လႆႈ ၼႆၶႃႈၼေႃႈ။ တႄႉဝႃႈ တႅမ်ႈလိၵ်ႈၶဝ်ႈမႃးထၢမ်လႆႈ တီႈၶျွင်ႈယူႇထုပ်ႉၶႃႈၼႆႉ လႆႈယူႇ ၼႆၶႃႈ။ ဢေႃႈ ครับ ตอนนี้ก็เราอ่านเสร็จไปแล้วครับ ตอนนี้ก็ผมจะแปลความหมายของมันนิดนึงนะครับ แต่ว่าให้พูดเหมือนภาษาไทยโดยตรงก็มันจะไม่เหมือนครับผม เพราะว่าผมจะเอาเสียงภาษาไทยเปลี่ยนแปลเป็นภาษาไทยครับ บทนี้ครับ บทนี้ก็จะเขียนว่า ဢူသူႁူၼႄ อันนี้คือภาษาไทยใหญ่ครับผม ถ้าเป็นภาษาไทยก็ ဢူသူႁူၼႄ ก็คือว่า พ่อของเธอรู้ไหม อย่างนี้ครับผม แล้วก็ ပူႇၵႄႇဝႃႈမႃး ပူႇၵႄႇဝႃႈမႃး ก็คือ กำนันบอกมาว่า อย่างนี้ครับ แล้วก็ ၶူးတေမႃးသူႇ ก็คืออาจารย์จะมาอยู่ อย่างนี้ครับ တႃႇယူႇလီသူ ก็แปลว่า เพื่อให้พวกเธอสบาย เพื่อให้พวกเธอสุขสบาย อย่างนี้ครับ မႄးတီႈယူႇထႃႈ แม่ที่นั่ง แป๋ง หรือว่า แม่ ก็คือ แป๋ง แป๋งที่นั่งไว้เลย อย่างนี้ครับ ဢေႃႈၶႃႈ ႁဝ်းၶႃႈၵေႃႈ ဝႃႈၵႂႃႇယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေၵႂႃႇဢဝ်ဢွၵ်ႇမႃးၸၢမ်းတူၺ်းဝႃႈ ၽႃႇသႃႇတႆး တင်းၽႃႇသႃႇတႆးၼႆၶႃႈၼေႃႈ ဝႃႈၶေႃႈၵႂၢမ်းၼႆႉ မီးသင်ၽွင်ႈၼႆၶႃႈၼေႃႈ။ တႄႉၼႂ်းတွၼ်ႈၼႆႉၵေႃႈ ႁဝ်းၶႃႈတေႁၼ်ၵေႃႈ ၶေႃႈၵႂၢမ်းမၼ်းၵေႃႈ ငူးၼႆၶႃႈၼေႃႈ။ ငူးၼႆႉ တူဝ်ၼိုင်ႈၶႃႈၼႃႇ ငူး။ ယဝ်ႉၵေႃႈ ၵူႈၼႆၶႃႈ ၵူႈၼႆႉၵေႃႈ တူဝ်ၼိုင်ႈၼႆၶႃႈၼေႃႈ ၵူႈ။ ၵူႈ ယဝ်ႉၵေႃႈ ၵူႇ ၵူႇၼႆႉၵေႃႈ ဢၼ်ၼိုင်ႈၼႆၶႃႈၼေႃႈ။ လႆႈမႃးသၢမ်တူဝ်ၶႃႈၼႃႇ ၶေႃႈၵႂၢမ်းၶႃႈၼႃႇ။ ငူး ဢေႃႈၶႃႈ လူဝ်ႇတႅမ်ႈဝႃႈ ငူးၵေႃႈ င တိတ်းသွင် ၸမ်ႈၼႃႈ ငူး ၼႆၼၼ်ႉၶႃႈၼႃႇ။ ပေႃးၶႃႈလူဝ်ႇတႅမ်ႈဝႃႈ ငူးၵေႃႈ ပေႃးၶႃႈလူဝ်ႇတႅမ်ႈဝႃႈ ၵူႈငိုၼ်း ၸိူင်ႉၼႆၶႃႈၼႃႇ။ ပေႃးၶႃႈလူဝ်ႇတႅမ်ႈဝႃႈ ၵူႈၼႆၵေႃႈ ၼၼ်ႉၵေႃႈ ၵူႈၶဝ်ႈ ၸိူင်ႉၼႆၶႃႈၼေႃႈ။ ၵူႈပႃ ၵူႈၼိူဝ်ႉ ဢၼ်တၢၵ်ႇလႅတ်ႇဝႆႉ ၸိူင်ႉၼႆၶႃႈၼႃႇ။ ၵူႈ ၼႆၵေႃႈ ၵ တိတ်းသွင် ယၵ်းၸမ်ႈ ၵူႈ ၼႆၶႃႈ။ ၵ တိတ်းသွင် ယၵ်း ၵူႇ ၵူႇၵေႃႈ ၵူႇႁဵပ်း ၵူႇမွၵ်ႇ ဢမ်ႇၼၼ်ၵေႃႈ ၵူႇတီႈၼွၼ်း ၸိူင်ႉၼႆၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ၸိူင်ႉၼၼ်ၶႃႈ။ ၼႂ်းတွၼ်ႈၼၼ်ႉ လႆႈမီးၼမ်ဝႆႉၼႆၶႃႈၼေႃႈ။ ၼႂ်းတွၼ်ႈမႄႈၵပ်းငဝ်ႈဢူၼႆႉၶႃႈၼႃႇ။ ပေႃးၵူႇမႃးထႅင်ႈ ပူႉ ၼႆၶႃႈၼေႃႈ။ ပူႉ ပူႉ ၼႆၶႃႈ။ ဢၼ်ၼႆႉ ပူႉ ပဵၼ်ၵဵဝ်ႇၵၼ်ၶႃႈၼေႃႈ။ ပေႃးပူႉၵေႃႈ ပူႇ ၼႆၶႃႈ။ ပူႇႁဝ်း ၼႆၶႃႈၼႃႇ။ ပူႇ ၼႆၶႃႈၼႃႇ။ ပူႇ ပေႃးပူႇၵေႃႈ ပူ ၼႆၶႃႈ ၼႆၼေႃႈ။ ပူႇၶႃႈ။ ၼႂ်းတွၼ်ႈၼႆႉ ၼႆၶႃႈဝႃႈ လႆႈၼမ်တႄႉ ၼႆၶႃႈၼေႃႈ။ ပူ ပေႃးပူၵေႃႈ မႃးယၢင်ႇထႅင်ႈၶႃႈ ၼႆ သူ ၼႆၶႃႈ။ မႃးထႅင်ႈ သူ သူ ပေႃးသူယဝ်ႉၼႆ ၵမ်းၼႆႉ မႃးထႅင်ႈ သူ ၼႆၶႃႈၼေႃႈ။ သူ သူၵေႃႈ မႃးထႅင်ႈ ၸု ၼႆၶႃႈ။ ၸ တိတ်းသွင် ၸမ်ႈတႂ်ႈ ၸု ၸုၸူဝ်း ၼႆၶႃႈၼႃႇ။ ဝႆႉၸု ဝႆႉၸူဝ်း မႃးၶႃႈၼႃႇ။ ครับ รอสักครู่นะครับ ตอนนี้ผมจะเขียนเป็นภาษาไทยใหญ่ก่อนนะครับ เดี๋ยวจะเอาภาษาไทยมาเปรียบเทียบด้วยนะครับ ၸု ၼႆၶႃႈၼေႃႈ ၸု ယဝ်ႉၵေႃႈ သူ သူၼႆႉမီးၶႃႈၼေႃႈ ၸု ပေႃးၸုမႃးထႅင်ႈ ထူ ၼႆၶႃႈၼေႃႈ ထူႁိူၼ်း ထူယေး ၸိူင်ႉၼၼ်ၼႃႇ ထူၶႃႈ ထူ ယဝ်ႉၵေႃႈ ၼူ ၼႆၶႃႈၼေႃႈ ၼူၶႃႈ ၼူ ၼူ ယဝ်ႉၵေႃႈမႃးထႅင်ႈ မူ ၼႆၶႃႈၼေႃႈ။ ဢၼ်ၼႆႉ တွၼ်ႈၼႆႉတႄႉ မီးၼမ်တႄႉၼႆၶႃႈၼေႃႈ။ မႄႈၵမ်းၶဝ်ဢူႈၼႆႉ ၶႂ်ႈဝႃႈၶေႃႈၵႂၢမ်းမၼ်းလႆႈၼမ်ဝႆႉၼႆၶႃႈၼေႃႈ။ မူၼႆၶႃႈ မူ မူ ယဝ်ႉၵေႃႈမႃးထႅင်ႈ ယူႇၼႆၶႃႈ။ ယူႇ ယူႇတီႈလႂ် ၸိူင်ႉၼႆၶႃႈၼေႃႈ။ ယူႇ မႃးထႅင်ႈ ယူးၼႆၶႃႈၼေႃႈ။ ယူးပတ်း ၸိူင်ႉၼႆၶႃႈၼႃႇ။ ယူး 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 ယဝ်ႉမႃးထႅင်ႈ လူႇၼႆၶႃႈ။ လူႇ လူႇတၢၼ်းငိုၼ်း ၸိူင်ႉၼႆၶႃႈၼေႃႈ။ လူႇၼႆၶႃႈ ၼႆႉ လူႇ ႁူၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈ ႁူ ႁူၼႆၶႃႈ။ ၼႆႉၶဝ်တႅမ်ႈမႃး ႁူၶဝ်ၼႆၶႃႈၼေႃႈ။ ႁူ ႁူႉၼႆၶႃႈ။ ႁူႉၼႄႇ ႁူႉၼႄႇၼႆၶႃႈၼႃႇ။ ႁူႉ ႁူႉၼႄႇ။ ဢၼ်ၼႆႉၵေႃႈ တေဢဝ်ၵမ်းတူဝ်တူဝ်ၼႆၶႃႈၼေႃႈ။ ဢဝ်ငၢႆႈငၢႆႈၵွၼ်ႇၼႆၶႃႈၼေႃႈ။ ပေႃးဝႃႈ တီႈသွင်တူဝ်သၢမ်တူဝ်ၶႃႈ ၵေႃႈၵႂႃႇၵႂႃႇလႄႈ သွင်တူဝ်သၢမ်တူဝ်ၵႂႃႇၵေႃႈလႆႈၼႆၶႃႈၼေႃႈ။ ၵမ်းၼႆႉၶႃႈ တေဢဝ်တူၺ်းသၢမ်တူဝ်ၼႆၶႃႈၼေႃႈ။ ပႃၼႆၶႃႈ ပႃပႄးၼႆၶႃႈၼေႃႈ။ ပႃပႄးႁူႉၼႄႇၼႆၶႃႈ။ ပႃပႄးႁူႉၼႄႇၼႆၶႃႈၼႃႇၼေႃႈ။ ပေႃးသီႇတူဝ်ၶႃႈၼႃႇ ႁူႉၼႄႇ။ မူမႃလီၼႃႇ ဢၼ်ၼႆႉၵေႃႈသီႇတူဝ်ၶႃႈၼေႃႈ။ မူမႃလီၼႃႇၼႆၶႃႈၼႃႇ။ မူမႃလီၼႃႇၼႆၶႃႈၼေႃႈ။ မၼ်းၵေႃႈ ပေႃးၶႃႈႁဵၼ်းၵႂႃႇၵမ်းဢိတ်းၵမ်းဢိတ်းၼႆၵေႃႈ တေပွင်ႇၸႂ်မႃးၵူၺ်းၼႆၶႃႈၼေႃႈ ဝႃႈလွၵ်းလၢႆးတႅမ်ႈ လွၵ်းလၢႆးဢၢၼ်ႇမၼ်း တေႁႂ်ႈမၼ်းလႆႈၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ တေလႆႈၼင်ႈဢၢၼ်ႇ ၵျႃႉၵူႈတင်းဝၼ်းတင်းဝၼ်း ဝႃႈၼႆ မၼ်းၸင်ႇမိူဝ်ႈၶႃႈပဵၼ်ဝႃႈၼႆ ဢမ်ႇၸႂ်ႈၼႆၶႃႈၼေႃႈ။ ႁဝ်းၵေႃႈတေလႆႈပွင်ႇၸႂ်ဢဝ်ၼႆၶႃႈၼေႃႈ။ ပေႃးၶႃႈၵႆႉတူၺ်းပၼ် ယူႇၵႆႉတူၺ်းပၼ်ၼႆၵေႃႈ မၼ်းၵေႃႈတေလႆႈၵႂႃႇၵူၺ်းမၼ်းၼႆၶႃႈၼေႃႈ။ ပိူင်လူင်မၼ်းတႄႉ ၶႃႈလူဝ်ႇၵႆႉတႅမ်ႈ ယဝ်ႉၵေႃႈ လူဝ်ႇၵႆႉဝႃႈၼႆၶႃႈၼေႃႈ။ ပေႃးၶႃႈႁဝ်းၶႃႈၵႆႉတႅမ်ႈၵႆႉဝႃႈပၼ်ၼႆၵေႃႈ မၼ်းၵေႃႈတေလႆႈၵႂႃႇၵူၺ်းမၼ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈတေဢဝ်ၵႂႃႇ ဢဝ်သဵင်ထႆးမႃးပဵပ်ႇထဵပ်ႈတူၺ်းၼႆၶႃႈၼေႃႈ။ ครับ ตอนนี้ก็ผมจะเอาเสียงภาษาไทยมาเปรียบเทียบกับเสียงภาษาไทยครับผม อันที่เห็นอยู่นี่ก็จะเป็นงูนะครับ เขียนว่างู งูก็คือ งูเหมือนกันครับ งออู งู งออู งู งูเหมือนกันครับผม งออู งูเหมือนกันครับ ၵ တိတ်းသွင် ယၵ်းၸမ်ႈ ၵူႈ ก็คือเป็น ยืมครับผม ยืม ยออือ มอ ยืมครับ ยืม ยืม กู้ก็คือยืมครับผม แปลว่ายืมหนี้ยืมสิน ยืมเงินอย่างนี้ครับผม ภาษาไทยใหญ่จะเรียกว่ากู้ครับ กู้ กู้ครับ หรือไม่ก็กู้ก็คือเป็นแบบว่าสองต่อสองครับผม อันนี้ก็เขาเรียกว่ากู้เหมือนกันครับ ภาษาไทยใหญ่จะเรียกว่ากู้เหมือนกันครับ คู่รักหลายๆคู่อย่างนี้ครับผม ถ้าเป็นภาษาไทยก็จะเรียกว่าคู่ แต่ถ้าเป็นภาษาใต้ก็เรียกว่ากู้ครับ กู้ก็คือกู้ คู่บ่าวสาวนะครับผม อย่างนี้ครับ แล้วก็ตัวนี้ก็เขียนว่ากู่ กู่ก็คือเตียงนอนครับผม ตอเอีย งอ เตียง นออ นอ นอน เตียงนอนครับ เตียงนอนก็คือกู่ครับผม เตียงนอน ปู้ ปู้นี่ก็คือหมากครับ หมาก มออา เขียนยังไง ผมก็ไม่รู้เหมือนกันครับ ผมไม่เคยเขียนครับ หมาก หอมออา ก็หมาก ไม้เอก หมาก อย่างนี้นะครับ หอมออา อา ก็หมาก ไม้เอก หมาก ถ้าเขียนผิดก็ต้องขอโทษด้วยนะครับ หรือว่าถ้ารู้จักก็เขียน ให้คอมเมนต์มาเลยครับผม ว่าต้องเขียนอย่างนี้นะ ถ้าเขียนหมากให้ต้องเขียนอย่างนี้นะ ก็บอกผมเลยนะครับ ผมก็จะได้รู้ไปด้วยครับ ปู ပူၵေႃႈၶိုဝ်း တႃ ၶႃႈၽူမ်။ တႃ။ ပူ ပူၵေႃႈၶိုဝ်း ပူ ၶႃႈၽူမ်။ ပေႃ ဢူ ပူ ပူၵေႃႈၶိုဝ်း ပူ ၶႃႈ။ ပဵၼ်ပူမိူၼ်ၵၼ်ၶႃႈ။ ပူၵေႃႈၶိုဝ်း ပူ။ ႁူၵေႃႈၶိုဝ်း ႁူ ႁေႃ ဢူ ႁူ ႁူၵေႃႈၶိုဝ်း ႁူ ႁႃႉ တိုတ်းသွင် ႁူ ႁေႃ ဢူ ႁူ ႁေႃၵေႃႈၶိုဝ်း ႁူ ၶႃႈ။ ႁူႉၼႄႇ ၶိုဝ်း คุณรู้ไหม อย่างนี้ ครับผม คุณรู้ คุณรู้ไหม ႁူႉၼႄႇ ภาษาไทยใหญ่เรียกว่า ႁူႉၼႄႇ อย่างนี้ครับ ภาษาไทย ၵွင်မၼ်းတေဢမ်ႇပေႃးၶျၢတ်ႈလီၼႆၶႃႈၼေႃႈ။ ႁူႉၼႄႇ ႁူႉၼႄႇ ၵေႃႈၶိုဝ်း คุณรู้ไหม อย่างนี้ครับ แล้วก็มาทางข้างบนนี้ครับผม သူ သူ ၵေႃႈၶိုဝ်း เธอ เธอ เธอจะไปไหน อย่างนี้ครับ อันนี้ก็ သူ သူ ก็ ภาษาไทยใหญ่เรียกว่า သူ ครับ แต่ภาษาไทยเรียกว่า เธอ นะครับ သူ သ တိုတ်းသွင် ၸမ်ႈၼႃႈ သူ သူ ก็เรียกว่ารางวัล ร อ ง รางวัล ว อะ ร วัล รางวัล ครับผม သူ ก็คือรางวัลครับ ၸု ၸု ก็คือแฟนครับผม ฟ แอ แฟน ၸု ภาษาไทยเรียกว่า ၸု ครับผม ၸု ก็คือแฟนครับ แฟนครับผม ถู ถู ก็คือถูเหมือนกันครับ ถ อู ถู ถูบ้าน อย่างนี้ครับผม ภาษาไทยใหญ่ก็เรียกว่าถูเหมือนกันครับ หนู ก็คือหนูเหมือนกันครับผม ห น อู หนู ห น อู หนู หนู ก็คือหนูเหมือนกันครับ หมู หมู ก็คือหมูเหมือนกันครับ ห ม อู หมู หมูเหมือนกันครับผม ภาษาไทยใหญ่ก็เรียกว่าหมูเหมือนกันครับ อยู่ ก็ ย อู อยู่ ย อู อยู่ ไม้เอก อยู่ ไม่ใช่ ย อ ครับ อ อยู่ครับ อยู่ ก็คืออยู่เหมือนกันครับผม เขียนเหมือนกันครับ แตกต่างกันนิดนึง แตกต่างกันวิธีเขียนครับ อยู่ ก็คืออยู่ครับ อ ย อู อยู่ ไม้เอก อยู่ อยู่ ก็คือไม้กวาดครับผม ม อ ไม้ ไม้โท ไม้ กวาด ต กาด ไม้กวาด ไม้กวาดครับ ภาษาไทยใหญ่เรียกว่า อยู่ ครับผม อยู่ ก็คือไม้กวาดครับ หลู่ ก็คือทำบุญครับผม การทำบุญครับ ทำบุญ บ อู น บุญ ทำบุญครับ หลู่ หลู่ ก็คือการทำบุญครับผม ภาษาไทยใหญ่เรียกว่าหลู่ครับ ถ้าทำบุญเนี่ยเรียกว่าหลู่ หลู่ตาน อย่างนี้ครับ ก็มาเนื้อตรงนี้นิดนึงครับ ตรงนี้ก็จะเขียนว่า อ๋อ มัน ตรงนี้ครับผม ပႃႈပႄးႁူႉၼႄႇ ภาษาไทยใหญ่เขียนว่า ป้าแป๊ฮู้แหน่ ก็คือ ป้าแป๊จะรู้ไหม อย่างนี้ครับผม ถ้าเป็นภาษาไทยก็จะเรียกอย่างนี้ ป อา ปา ไม้โท ป้า ป แอ แป ป้าแป ร อู รู ไม้โท รู้ ห ม ไม้ ไม้โท ไม้ ห ม ไม้ ป้าแป๊รู้ไหม อย่างนี้ครับ แล้วมาตรงนี้ครับ မူမႃလီၼႃႇ อันนี้เป็นภาษาไทยใหญ่ครับ မူမႃလီၼႃႇ ก็คือ ห ม อู หมู ห ม อา หมา หมูหมา ด อี ดี မူမႃလီ မူမႃလီသႂ်လီ မူမႃ ၼီသႂ်လီ မီ ม อี มี น อี นี น อี นี မူမႃၼီသႂ် ส อา ย ใส ร อี รี မူမႃ မီၼီသႂ်လီ ภาษาไทยจะเขียนว่า မူမႃလီၼႃႇ อย่างนี้ครับผม ครับ ทั้งหมดนี้ก็จะเป็นภาษาไทยใหญ่แบบเป็นบางส่วนครับผม เป็นบางส่วน บางที่ บางคำ จะเป็นคำครับผม แล้วก็เอามาเปรียบเทียบภาษาไทยกับภาษาไทยใหญ่ครับผม ครับ เราก็จะเรียนรู้กันไปทีละนิด ทีละน้อย ทีละหน่อย แล้วก็จะค่อยๆ รู้ไปกันไปเองครับผม ครับ ตอนนี้ก็รายการเรียนภาษาไทยใหญ่เราก็จะพอไว้แค่นี้ก่อนนะครับ แล้วคลิปหน้าเราค่อยมาเจอกันใหม่นะครับ ขอบคุณทุกท่านที่ติดตามรับชม แล้วก็เสียสละเวลาเข้ามาเรียนรู้ด้วยกันนะครับ ขอบคุณครับ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဵၼ်းၵႂႃႇ ပဵၼ်မႄႈၵပ်းငဝ်ႈဢူ ၼႆၶႃႈၼေႃႈ၊ မႄႈၵပ်းငဝ်ႈဢူ လႄႈတင်းတွၼ်ႈၽိုၵ်းလူမၼ်း ၼႆၶႃႈ။ ယဝ်ႉၵေႃႈ မႃးထႅင်ႈ ပဵၼ်ၶေႃႈၵႂၢမ်း ၼႆၶႃႈၼေႃႈ။ ႁဝ်းၶႃႈဢဝ်မႃး တင်းသဵင်ထႆး ယဝ်ႉၵေႃႈ သဵင်တႆးၶႃႈ မႃးပဵပ်ႇထဵပ်ႈၵၼ်တူၺ်း ၼႆၶႃႈ၊ မႃးဝႃႈ ၼႆၶႃႈၼေႃႈ။ ၶိုဝ်း ၸိူင်ႉဝႃႈ ပီႈၼွင်ႉထႆးၶဝ်ၵေႃႈ ပေႃးၶဝ်မႃးႁဵၼ်းၵေႃႈ ၶဝ်တေႁူႉၵႂၢမ်းတႆးႁဝ်းပႃး ၼႆၶႃႈၼေႃႈ။ ႁဝ်းၵေႃႈ ပေႃးၶႃႈဢမ်ႇပေႃးႁူႉလီၵႂၢမ်းထႆးၼႆၵေႃႈ ၸိူင်ႉဝႃႈ မၢင်တူဝ်ၼႆႉ ၶႃႈတႅမ်ႈလႆႈၶႃႈလူး၊ မၢင်တူဝ်ၼႆႉၶႃႈၼႃႇ လိၵ်ႈထႆးၼႆႉၶႃႈၼႃႇ ၵႂၢမ်းထႆးမၢင်တူဝ် ၶႃႈၵေႃႈဢမ်ႇႁူႉၼႆၵေႃႈ ပေႃးမီးပီႈၼွင်ႉထႆးၶဝ်မႃးတူၺ်းၼႆ ၶဝ်မႃးၶွမ်းမႅၼ်ႉၼႆၵေႃႈ ၶဝ်လၢတ်ႈၼႄပၼ် ၵႂၢမ်းထႆးဝႃႈၸိူင်ႉၼႆၸိူင်ႉၼႆၼႆၵေႃႈ ၶႃႈၵေႃႈႁူႉၵႂႃႇၼႆၵေႃႈ ပဵၼ်တၢင်းႁူႉတွၼ်ႈတႃႇတူဝ်ၶႃႈထႅင်ႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈလႆႈ ၸင်ႇဝႃႈ ၶႃႈၵေႃႈၶတ်းၸႂ်ႁဵၼ်းႁူႉၵႂႃႇပႃးၼႆၶႃႈၼေႃႈ လၢႆလၢႆၸိူဝ်ႉလၢႆမဵဝ်းၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်းၶႃႈၼေႃႈ တီႈႁဝ်းၶႃႈလႆႈၶဝ်ႈမႃးႁဵၼ်းႁူႉၸွမ်းၵၼ် တီႈၼိူဝ်ၶျွင်ႈယူႇထုပ်ႉၶႃႈႁဝ်းၼႆၶႃႈၼေႃႈ။ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးၶႃႈၼေႃႈ ၵူတ်းတိတ်းတၢမ်းၼႆၶႃႈ ပၼ်ၵမ်လင်းၸႂ်ၶႃႈႁဝ်း တီႈၶျွင်ႈယူႇထုပ်ႉၶႃႈႁဝ်း သၵူးဢိၼ်ႇဢွၼ်ႇလၢႆးၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႈႁဵၼ်းႁူႉၼိူဝ်ဢွၼ်ႇလၢႆးၼႆၶႃႈၼေႃႈ ႁွင်ႈႁဵၼ်းႁူႉၼိူဝ်ဢွၼ်ႇလၢႆးၶႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းတူၺ်းၼႃႈၶႃႈ။ ၶွပ်ႈၶုၼ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈၼေႃႈ မႂ်ႇသုင်ၶႃႈ။